မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈမိူင်းမႅၵ်ႉသီႇၵူဝ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ၸိူဝ်ႉမႅင်းတၢင်းပဵၼ် ဢၼ်ၽႄႈဝႆးလႄႈ တိတ်းၸပ်းၵၼ်ငၢႆႈ ၸိူင်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၽေးသၽႃႇဝ ဢွၼ်တၢင်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်းဝႆႉၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆတၢင်းႁႅင်းမၼ်းၼႆႉ 6.5 မႅၵ်ႉၼီႇၸုတ်ႉၶႃႈ ဝႆႁၢဝ်ႈႁႅင်း တီႈဝဵင်းလူင် မႅၵ်ႉသီႇၵူဝ်ႇသီးတီး လႄႈတင်း ၸႄႈမိူင်းၵႄႇရေႇရူဝ်ႇၼႆၶႃႈဢေႃႈ။ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈ။ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်တူၵ်းဢူၵ်းတူၵ်းၸႂ် ႁႅဝ်ၵေႃႈ လႅၼ်ႈဢွၵ်ႇမႃးယူႇၸွမ်းသဵၼ်ႈတၢင်းသၢႆတၢင်း တင်းၼမ်တင်းလၢႆၼႆၶႃႈ။ မိူၼ်ၸိူင်ႉၼင်ႇ တီႈႁိူၼ်းႁေႃ တီႈႁဵတ်းၵၢၼ်ၶွင်လူင်ပွင်ၸိုင်ႈၼႆၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ၼႆႉ မၼ်းဝႆႁႅင်းဝႆႉ ႁဵတ်းၸိူင်ႉၼႆၶႃႈ။ ၾၢႆႇပၵ်းတႃပႂ်ႉတူၺ်းၽႅၼ်ႇလိၼ်ၶဝ်ၼႆၵေႃႈ လၢတ်ႈဝႃႈ ႁႅင်းဝႆၼႂ်းပွၵ်ႈၵမ်းၼႆႉၼႆႉ မၼ်းလုၵ်ႉမႃးတီႈ မၼ်းၵိူတ်ႇၶိုၼ်ႈတီႈႁိမ်းၾင်ႇပၢင်ႇလၢႆႇသမုတ်ႉတရႃႇ ပႄႇသိၾိၵ်ႉ တၢင်းပွတ်းဝၼ်းဢွၵ်ႇၶွင်မိူင်းၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ပိုၼ်ႉတီႈတီႈၼၼ်ႈၵေႃႈ ပဵၼ်တီႈဢႅဝ်ႇလႄႇ ၸိုဝ်ႈသဵင်ယႂ်ႇ လိုဝ်းလင်လူင်ဝႆႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 35 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉႁႅဝ်ၵေႃႈ ႁဵတ်းႁႂ်ႈဢၼ်ပဵၼ်ၸွမ်ၸိုင်ႈၶႃႈၼေႃႈ ၽူႈၼမ်းဝၢၼ်ႈမိူင်းၼႆႉၵေႃႈ လႆႈၵိုတ်းလွင်ႈၼႃႈၵၢၼ်တၢင်းငၢၼ်း ဢၼ်ဝၢင်းၽႅၼ်ဝႆႉၼႆၶႃႈၼႃႇ။ ဢၼ်တႄႉမၼ်း ၼႂ်းၽွင်းၶၢဝ်းယၢမ်းၼၼ်ႉၶႃႈ ၵေႃႈပဵၼ်ၶၢဝ်းတီႈၸွမ်ၸိုင်ႈၶႃႈၼေႃႈ တေမႃးမွၵ်ႇလၢတ်ႈၶေႃႈၵႂၢမ်း တေမႃးသပ်းၸႅင်ႈ လွင်ႈၼႃႈၵၢၼ်တၢင်းငၢၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈလႆႈႁပ်ႉလွင်ႈပွင်ႇလႅင်းဝႃႈ ႁႂ်ႈလႆႈၾၢင်ႉ ၸၢင်ႈပဵၼ်ၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆဝႃႈသင်ဝႃႈ ႁဵတ်းၸိူင်ႉၼႆႁႅဝ်ၵေႃႈ ဢမ်ႇဝႃႈတေပဵၼ် ၸွမ်ၸိုင်ႈ ၶႃႈႁၢပ်ႇၵၢၼ်ၶုၼ် ၽူႈမီးပုၼ်ႈၽွၼ်း ပႃးၸဵမ်ၽူႈသိုဝ်ႇၶၢဝ်ႇၶႃႈၼေႃႈ ဢွၼ်ၵၼ်လႅၼ်ႈဢွၵ်ႇပၢႆႈၶႃႈၼေႃႈ ဢွၼ်ၵၼ်ၵႂႃႇယူႇတီႈလွတ်ႈၽေး ၼင်ႇဝႆးၽႆး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၸွမ်ၸိုင်ႈၵေႃႈလၢတ်ႈဝႃႈ လွင်ႈလူႉသုမ်း လွင်ႈၸဵပ်း လွင်ႈသဵင်ႈဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ဢမ်ႇပႆႇလႆႈႁူႉ ဢမ်ႇပႆႇမီး ဢမ်ႇပႆႇႁၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မိူင်းမႅၵ်ႉသီႇၵူဝ်ႇၼႆႉ တေလႆႈဝႃႈပဵၼ်မိူင်းၼိုင်ႈၶႃႈၼေႃႈ ဢၼ်မီးဝႆႉယူႇတီႈႁွႆးတေႃႇၽႅၼ်ႇပိူၵ်ႇလူၵ်ႈလုမ်ႈၾႃႉ ထိုင်ႁႃႈၽႅၼ်ႇၶႃႈဢေႃႈ။ ၵေႃႈႁဵတ်းႁႂ်ႈမိူင်းမႅၵ်ႉသီႇၵူဝ်ႇၼႆႉၼႆႉ ၵႆႉၵႆႉႁူပ်ႉထူပ်းၺႃးၽေးသၽႃႇဝ ၽေးၽႅၼ်ႇလိၼ်ဝႆယူႇၼႆၶႃႈ။ ဢထိၵမၼ်းၼႆႉတႄႉၵေႃႈ ပဵၼ်ဝဵင်းလူင်မႅၵ်ႉသီႇၵူဝ်ႇၼႆႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ တူၺ်းၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၵေႃႈတေလႆႈဝႃႈ ႁႅင်းဝႆႉမိူၼ်ၵၼ်ၼႆၶႃႈၼႃႇ။ ပဵၼ်ၽေးသၽႃႇဝ ၽေးၽႅၼ်ႇလိၼ်ဝႆ ႁပ်ႉတွၼ်ႈပီမႂ်ႇ ပီ 2026 ၵမ်းလဵဝ်ဢေႃႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၸိူဝ်ႉမႅင်းတၢင်းပဵၼ်ၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်လွင်ႈတီႈဢၼ်ပၵ်းတႃပႂ်ႉတူၺ်းယူႇၶႃႈ။ ႁူပ်ႉထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တၢင်းပဵၼ်ဝတ်းပဵၼ်ဢၢၼ်ၶႃႈၼေႃႈ။ တၢင်းပဵၼ်ဢၼ်ၼႆႉၼႆႉ မၼ်းၽႄႈဝႆးႁဵတ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းဝႆႇရတ်ႉၶႃႈ။ တၢင်းပဵၼ်ၼႆႉတႄႉၵေႃႈ မၼ်းၵေႃႈတေငၢႆႈငၢႆႈ မိူၼ်ၸိူင်ႉၼင်ႇတၢင်းပဵၼ်ဝတ်းၼေႃႈ ပဵၼ်ၼိုင်ႈၼႂ်းဝႆႇရတ်ႉတီႈဢၼ်ၽႄႈဝႆး ၽႄႈဝႆးမဵဝ်းၼိုင်ႈၼႂ်းလူၵ်ႈလုမ်ႈၾႃႉၵေႃႈဝႃႈလႆႈၼႆၶႃႈ။ ဢၼ်တီႈႁူပ်ႉထူပ်းႁၼ်ၼႆႉတႄႉၵေႃႈ ပဵၼ်တီႈၵႂၢင်းႁိူဝ်းမိၼ်လူင် တီႈမိူင်းဢမေႇရိၵႃႇသွင်တီႈ ႁဵတ်းၸိူင်ႉၼႆဢေႃႈ။ ႁႅဝ်လႄႈ မိူဝ်ႈၽွင်းတီႈႁူပ်ႉထူပ်းၼၼ်ႉသမ်ႉ ပဵၼ်ၶိင်ႇၶၢဝ်းတီႈၵူၼ်းၼမ်ၵူၼ်းၵိုၼ်း ပဵၼ်ၶၢဝ်းပီမႂ်ႇ ပိူၼ်ႈၵေႃႈဢွၵ်ႇၶၢဝ်းတၢင်းၵႂႃႇလႄႇ ၵႂႃႇဢႅဝ်ႇၵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇပၢႆးယူႇလီ ပၼ်ၾၢင်ႉတိူၼ်ဝႃႈ တၢင်းပဵၼ်ဢၼ်ၼႆႉၼႆႉၶႃႈၼႃႇ ၾၢင်ႁၢင်ႈမၼ်းၵေႃႈတေမီး လူမ်းၼၢဝ် ဢႆ ၼမ်ႉမုၵ်ႈလႆ တႃလႅင် မီးၼမ်ႉတႃလႆဢွၵ်ႇမႃး ယဝ်ႉၵေႃႈ မီးတုမ်ႇလႅင်လႅင် ၸိူဝ်းၼႆႉဢွၵ်ႇမႃးၸွမ်းၼိူဝ်ႉ ၸွမ်းတူဝ် ႁဵတ်းၸိူင်ႉၼႆဢေႃႈ။ ၸွမ်းၼႃႈၵေႃႈမီး ယဝ်ႉၵေႃႈ ၸွမ်းငဝ်ႈၶူၼ်ႁူဝ် ႁဵတ်းၼႆ ၸွမ်းၶေႃး ၸွမ်းၶႅၼ် ၸွမ်းၶႃ ၸွမ်းတိၼ် ဢဝ်ၶႂ်ႈဝႃႈတင်းတူဝ်ယဝ်ႉ ၶႃႈယဝ်ႉၼေႃႈ။ မၼ်းၵေႃႈတေမီးၽိုၼ်ႇၼႆၶႃႈၼႃႇ လႅင်လႅင် ၸိူဝ်းၼႆႉဢွၵ်ႇမႃးၼႆၶႃႈ။ တၢင်းပဵၼ်ဢၼ်ၼႆႉၼႆႉ မၼ်းၵေႃႈၽႄႈၸပ်းၵၼ်လႆႈတင်းလူမ်းႁဵတ်းၼႆၼေႃႈ မိူၼ်ၸိူင်ႉၼင်ႇဝႃႈ ဢၢႆႁႃႉ ၶီႈၸၢမ်ႁႃႉ မၼ်းမိူၼ်ၸိူင်ႉတၢင်းပဵၼ်ဝတ်းၼၼ်ႉယဝ်ႉဢႃႈ ပီႈၼွင်ႉႁဝ်း။ မိူၼ်ၸိူင်ႉဝႃႈ ၵူၼ်းတီႈဢၼ်မီးဝႆႉၸိူဝ်ႉမႅင်းတၢင်းပဵၼ်ၸိူဝ်းၼႆႉ ပေႃးဝႃႈၶဝ်ဢၢႆ ဢမ်ႇၼၼ်ၵေႃႈ ၶီႈၸၢမ်ၼႆၸိုင် မၼ်းတေၸၢင်ႈၽုင်ႉဢွၵ်ႇမႃးၸွမ်းၼမ်ႉလၢႆးၶဝ် သင်ၶဝ် ႁဵတ်းၸိူင်ႉၼႆဢႃႈ။ ၵမ်းၼႆႉ ပေႃးဝႃႈၵူၼ်းပဵၼ်ၼႆႉ ဢၢႆၸၢမ်ဢွၵ်ႇမႃးၼႆ ၸိူဝ်ႉမႅင်းၼႆႉ မၼ်းဢွၵ်ႇမႃးၼႆႉ မၼ်းမီးဝႆႉယူႇတီႈၼႂ်းလူမ်း ဢၼ်ၸိူင်ႉၼႆၼေႃႈ မၼ်းၵေႃႈတေယူႇလႆႈႁိုင်ထိုင် 2 ၸူဝ်ႈမူင်းၸိူင်ႉၼႆ လူးၵွၼ်ႇ ႁဵတ်းၸိူင်ႉၼႆၼေႃႈ။ ပဵၼ်သမ်ႉဝႃႈ ၵူၼ်းၵေႃႉၼိုင်ႈဢၢႆႁေ ၶဝ်ၼႆႉၵေႃႈ ပႆၵႂႃႇသမ်ႉပေႃးၵႆယဝ်ႉၼႆ ႁဝ်း ပႆၵႂႃႇၸွမ်းႁိမ်းႁွမ်းၼၼ်ႉၵေႃႈ ႁဝ်းမီးတိုဝ်ႉတၢင်းၸၢင်ႈၸပ်းၸိူဝ်ႉမႅင်းတၢင်းပဵၼ်ၶဝ်လႆႈ ႁဵတ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉၵေႃႈ ဢၼ်တိုၵ်ႉဢုပ်ႇဢူဝ်းႁူမ်ႈမိုဝ်းၵၼ်တင်းႁွင်ႈၵၢၼ် ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶႃႈၼေႃႈ ပိူဝ်ႈတႃႇတေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ပၵ်းတႃပႂ်ႉတူၺ်း ၵူၼ်းတီႈဢၼ်ပဵၼ်ပႃးၸဵမ်ၵူၼ်းတီႈဢၼ်ၵႂႃႇမႃးယူႇၸမ်ၵၼ်တင်း ၵူၼ်းတီႈဢၼ်မီးၸပ်းၸိူဝ်ႉမႅင်းတၢင်းပဵၼ်ဝႆႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 12 ၼႆႉၼႆ ယူႇတီႈ CDC လၢတ်ႈဝႃႈ တီႈမိူင်းဢမေႇရိၵႃႇၼႆႉ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉ 2065 ၵေႃႉယဝ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယဝ်ႉၵေႃႈ တၢင်းၾၢႆႇတီႈမိူင်းဢမေႇရိၵႃႇၼႆႉၶႃႈၼႃ မိူဝ်ႈဢွၼ်တၢင်းၶဝ်ၵေႃႈ ယၢမ်ႈပိုၼ်ၽၢဝ်ႇဝႃႈ ၶဝ်ၽဵဝ်ႈမူၺ်ႉၵုမ်းၵမ်လႆႈ ၸိူဝ်ႉမႅင်းတၢင်းပဵၼ်ဢၼ်ၼႆႉၼေႃႈ မိူဝ်ႈ 25 ပီတီႈပူၼ်ႉမႃးၼၼ်ႉၼႆၶႃႈ။ ၵူၺ်းၵႃႈ ၶၢဝ်းယၢမ်းသိုပ်ႇမႃးၼႆႉ ဢိင်ၼိူဝ်လွင်ႈသမ်းယႃႈယႃႁႄႉၵင်ႈၵေႃႈ မီးလွင်ႈလူတ်းယွမ်းလူင်းၶႃႈ။ ႁဵတ်းႁႂ်ႈႁႅင်းၵမ်ႉထၢၼ်တူဝ်ၵေႃႈ ယွမ်းလူင်းၵႂႃႇ ႁဵတ်းၸိူင်ႉၼႆႁႄလႄႈ ႁဵတ်းႁႂ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉ ၼမ်မႃးထႅင်ႈ ၼႂ်းႁွပ်ႈၶၢဝ်းတၢင်း 30 ပီ ၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ New York Post ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသဝ်ၼႆၶႃႈၼႃႇ။ မၢင်ၵေႃႉၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ႁဵတ်းၸိူင်ႉၼႆၼေႃႈ။ ၽႂ်လႂ်တီႈမီးၵၢၼ်ငၢၼ်းႁဵတ်းၵေႃႈ သွၼ်ဝႃႈပဵၼ်ၵူၼ်းတီႈၵၢမ်ႇလီယူႇၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ မႃးဢၢၼ်ႇတူၺ်းတၢင်းႁၼ်ထိုင် ဢၼ်တီႈႁဝ်းၶႃႈလႆႈတၢင်ႇၵႂႃႇမိူဝ်ႈၵႆႈၼႆႉၼႆၶႃႈၼေႃႈ။ ၵေႃႈလႆႈႁၼ်ပီႈၼွင်ႉၶႃႈလၢႆလၢႆၵေႃႉ ပၼ်တၢင်းႁၼ်ထိုင်မႃးယူႇၼႆၼေႃႈ။ မႂ်ႇသုင်ၵၢင်ၼႂ်ၶႃႈ သၢႆမႂ်ႁွမ်ဝႃႈ။ ယဝ်ႉၵေႃႈ မႃးထႅင်ႈၵေႃႉၼိုင်ႈ တႅမ်ႈမႃးဝႃႈ တႆးႁဝ်းၼႆႉ ၵုမ်ႇလႆႈပၢႆႈၽေးလႄႈသိုၵ်းၵူၺ်း တႆးယၢၼ်မိူင်းၼမ်ၼႃႇၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ပဵၼ်လွင်ႈတီႈလီၶေႃးၶူမ်တႄႉတႄႉၶႃႈၼႃႇ။ ပေႃးဝႃႈမႃးဝူၼ်ႉတူၺ်းၸိူင်ႉၼႆၼေႃႈ ပေႃးဝႃႈႁဝ်းမႃးတူၺ်းသၽႃႇဝၶွင်ၵူၼ်းၼႆႉ ၽႂ်ၽႂ်ၵေႃႈ ဢမ်ႇၶႂ်ႈၽၢတ်ႇဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇၼေႃႈ။ ၵၢၼ်တီႈလႆႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၾိင်ႈယူႇၾိင်ႈၵိၼ် ၾိင်ႈလၢတ်ႈ တၢင်းလၢတ်ႈတၢင်းၸႃၶႃႈၼေႃႈ တၢင်းၵိၼ်တၢင်းယမ်ႉ ပႃးၸဵမ်လွင်ႈၶဵင်ႇတႃႉ လွင်ႈဝတ်းလွင်ႈဝႆ လႆႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးလၢႆလွင်ႈႁႄလႄႈ မၢင်ၵေႃႉၼႆႉၵေႃႈ လႆႈပွႆႇၽႃႈႁိူၼ်းယေး လႆႈၵႂႃႇယူႇတၢင်ႇတီႈတၢင်ႇမိူင်းၼႆႉ မၼ်းၵေႃႈပဵၼ်လွင်ႈတီႈလီၶေႃးၶူမ် ႁဵတ်းၸိူင်ႉၼႆၼႃႇ။ ယူႇတီႈမူႇၸေႊသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယူႇတီႈဝဵင်းႁႅင်သေ ထွမ်ႇယူႇၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် မွင်းထွမ်ႇၶၢဝ်ႇယူႇတႃႇသေႇယဝ်ႉၶႃႈ။ ယူႇတီႈသီႇပေႃႉသေ ထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ တႆးႁဝ်းၶႃႈၼႆႉ ၵိုင်ႇလီလႆႈသႂ်ႇၸႂ်ပၢႆးပိင်ႇၺႃႇ ၵိုင်ႇလီလႆႈသႂ်ႇၸႂ်လွင်ႈၼႃႈႁေႃတေႃႇႁိူၼ်း ၵိုင်ႇလီလႆႈမီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆၼေႃႈ။ မႅၼ်ႈတႄႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇဢၼ်ဝႃႈၼႆႉၶႃႈၼႃႇ မိူဝ်ႈၵူႈပွၵ်ႈ ပေႃးႁဝ်းငိၼ်းပိူၼ်ႈဝႃႈ သႂ်ႇၸႂ်ပၢႆးပိင်ႇၺႃႇလႆႈၼႆ ႁဝ်းၶႃႈတေၶဝ်ႈၸႂ်ၼႂ်းတွၼ်ႈၶွင်တီႈဝႃႈ လူဝ်ႇဢၢၼ်ႇလႆႈတႅမ်ႈလႆႈ လူဝ်ႇႁူႉလိၵ်ႈလၢႆး ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပၢႆးပိင်ႇၺႃႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလႄႈဝႃႈ လိၵ်ႈလၢႆး မေႃႁူႉလိၵ်ႈလၢႆးပိူၼ်ႈ လိၵ်ႈလၢႆးႁဝ်းႁႃႉ ဢၢၼ်ႇလႆႈတႅမ်ႈလႆႈ ႁဵတ်းၸိူင်ႉၼၼ်ၵူၺ်းဢမ်ႇၵႃးၶႃႈၼေႃႈ။ မၼ်းႁူမ်ႈပႃးထိုင်လွင်ႈပၢႆးဝူၼ်ႉ လွင်ႈဝႆႉဝၢင်းၸႂ် လွင်ႈႁဵတ်းတၢင်းသၢင်ႈ လွင်ႈၵုမ်းထိင်းဢႃႇယုင်ႇတေႃးသ တူဝ်ၸဝ်ႈၵဝ်ႇ လႄႈၸိူင်ႉၼႆၼေႃႈ။ မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈပၢႆးပိင်ႇၺႃႇလီ ပၵ်းပိူင်လီ ၾိင်ႈႁိတ်ႈႁွႆးလီ တၢင်းယၢမ်ႈလီၼႆ ဢလူဝ်း ၵႂႃႇတီႈလႂ်ၵေႃႈ မီးၼႃႈမီးတႃၶႃႈၼေႃႈ။ ဢၼ်ၼႆႉၼႆႉၶႃႈ ဢမ်ႇလႆႈယွင်ႈဢၢမ်းပိူၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ မႃးတႅၵ်ႈၼိူင်းလီ ဢဝ်မႃးတႅၵ်ႈၼိူင်းၼႄၶႃႈၼေႃႈ ႁႂ်ႈႁဝ်းၶႃႈႁၼ်ၼႂ်းတႃၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းတူၺ်းမိူၼ်ၸိူင်ႉဝႃႈ မိူင်းသိင်ႇၵပူဝ်ႇၶဝ်ၼႆႉၶႃႈၼေႃႈ တင်ႈတႄႇမိူဝ်ႈတႄႇတင်ႈမိူင်းၶႃႈၼေႃႈ ၽူႈၼမ်းမိူင်းၼႆႉ ပိူၼ်ႈၵေႃႈဝႆႉၼၵ်းပၵ်းၸႂ် ၼိူဝ်ပၢႆးပိင်ႇၺႃႇတႄႉတႄႉဝႃႈဝႃႈၼေႃႈ။ ယဝ်ႉၵေႃႈ ႁႂ်ႈၵူၼ်းမိူင်းၼႆႉ သႂ်ႇၸႂ်ပၢႆးပိင်ႇၺႃႇ ပူၵ်းပွင်ႁႂ်ႈမီးမႃးၵူၼ်းၵတ်ႉၵူၼ်းၶႅၼ်ႇ ၼမ်ႉၸႂ်ဢၼ်တီႈဝႃႈ ၵူၼ်းၵူႈၵေႃႉ လူဝ်ႇမီးၼမ်ႉၵတ်ႉတၢင်းၶႅၼ်ႇ မီးပိင်ႇၺႃႇႁႂ်ႈၼႆႉ ၵူၼ်းမိူင်းပိူၼ်ႈၵေႃႈ လႆႈႁပ်ႉတိုဝ်ႉတၢင်းပၢႆးပိင်ႇၺႃႇ ပၢႆးပိင်ႇၺႃႇၵေႃႈလႆႈႁပ်ႉလီလီ လွင်ႈၵၢၼ်ငၢၼ်းၵေႃႈလႆႈႁဵတ်းလီလီ လွင်ႈပူၵ်းပွင်ပၢႆးမၢၵ်ႈမီးၼႆႉၵေႃႈလႆႈႁဵတ်းလီလီၼႆႉ မိူဝ်ႈလဵဝ်ၼႆႉ ဢလူဝ်း ၵိူတ်ႇဢွၵ်ႇမႃးၵူၼ်းၵတ်ႉၶႅၼ်ႇ တီႈသိင်ႇၵပူဝ်ႇၼႆႉ မီးၵူၼ်းၵတ်ႉၶႅၼ်ႇယူႇၼမ်ၼႃႇၼႆၶႃႈၼႃႇ။ မိူဝ်ႈဝၼ်းၼၼ်ႉ ႁဝ်းၶႃႈၼႆႉၵေႃႈ ယၢမ်ႈလႆႈလဵပ်ႈႁဵၼ်းၶႃႈၼေႃႈ ၼင်ႇႁိုဝ်ဝႃႈ ၼမ်လိူဝ်သေပိူၼ်ႈ သုတ်းမိူင်းၼိုင်ႈၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈဝၢၼ်ႈမိူင်းလႂ်သေဢမ်ႇဝႃႈၶႃႈၼေႃႈ ပၢႆးပိင်ႇၺႃႇလီ ပၢႆးမၢၵ်ႈမီးလီ ပၢႆးပိူင်ၵူၼ်းလီ ပၢႆးၾိင်ႈလီ ပၢႆးၸႂ် ၼမ်ႉၸႂ်လီ မီးလွင်ႈယႂ်ႇငႄႈႁၢင်ႈ ႁဵတ်းၸိူင်ႉၼႆ ၵႂႃႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉၶႃႈ မီးၼႃႈမီးတႃ ပိူၼ်ႈႁူမ်ၸူမ်းႁပ်ႉတွၼ်ႈၶႃႈ ဢမ်ႇလႆႈၼႃႈလဵၵ်ႉတႃၼွႆႉသေဢိတ်းၼေႃႈ။ ၵူၺ်းၵႃႈဝႃႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၵႂႃႇတီႈလႂ်တၢင်းလႂ် တူၵ်းတီႈၸွၵ်းလႂ်ၸဵင်ႇလႂ်ၵေႃႈ မၼ်းလႆႈၼႃႈလဵၵ်ႉၼႃႇၶႃႈၼႃႇ ပီႈၼွင်ႉႁဝ်း။ ဢၼ်ၼႆႉတႄႉၵေႃႈ ဢဝ်တူဝ်ထူပ်းမႃးၶႆႈၼႄၼေႃႈ။ မိူဝ်ႈၵွၼ်ႇတႄႉ ႁဝ်းၵေႃႈဢမ်ႇပေႃးႁူႉထိုင်ၸေးၸိမ်ႇမၼ်းၵႃႈႁိုဝ်ၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ႁူႉၸေးၸိမ်ႇမၼ်းလီၼႃႇ ႁဵတ်းၸိူင်ႉၼႆၼေႃႈ။ ႁႄႈလႄႈ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ ဢဝ် ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ပိူၼ်ႈဢဝ်ၵူၼ်းဝႃႈၵေႃႈယဝ်ႉၼႆ မၼ်းၸိုဝ်ႈၶႃႈၼေႃႈ ပိူၼ်ႈဢဝ်ၸိုဝ်ႈၶိူဝ်းဝႃႈပႃးၶႃႈဢေႃႈ။ မိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈၼႆႉ ပဵၼ်သမ်ႉဝႃႈ ၶဝ်တေမီးၾိင်ႈယၢမ်ႈလီ ဢမ်ႇၼၼ်ၵေႃႈ မီးတၢင်းႁူႉဢီႈသင်ဝႃႈၼႆသေတႃႉ ပိူၼ်ႈၵေႃႈတူၺ်းဝႃႈ ပဵၼ်ၵူၼ်းမိူင်းလႂ် ႁဵတ်းၸိူင်ႉၼႆ ၸႂ်ႉပပ်ႉၶၢမ်ႈမိူင်းဢၼ်လႂ် ႁဵတ်းၼႆ ပိူၼ်ႈတူၺ်းပႃးၸိုဝ်ႈၸၢတ်ႈၸိုဝ်ႈၶိူဝ်း ႁဵတ်းၼႆဢေႃႈ။ ၵမ်းၼၼ်ႉလႄႈ သုၼ်ႇတူဝ်ၶႃႈ သၢႆမွၵ်ႇႁွမ် လႆႈတိုၵ်းသူၼ်းယူႇတႃႇသေႇဝႃႈ ဝၼ်းမိူဝ်ႈၼႆႉၼႆႉ ယႃႇပေၵုမ်ႇဝူၼ်ႉဝႃႈ ၽၢႆႇၼၼ်ႉၽၢႆႇၼႆႉ ၸုမ်းၼၼ်ႉၸုမ်းၼႆႉ ပႃႇတီႇၼၼ်ႉပႃႇတီႇၼႆႉ ႁဵဝ်ၵေႃႈ ၽိတ်းၵၼ်ထဵင်ၵၼ်မေႃးၵၼ်ယူႇတိၵ်းတိၵ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢွမ်ႇလွမ်ႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆၶႃႈ။ တီႈၼႂ်းမိူင်းႁဝ်းၶႃႈၼႆႉ တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ လိူဝ်သေဝႃႈ တႆးႁဝ်း ၼႂ်းတႆးႁဝ်းၼင်ႇၵၼ် ႁဝ်းၶႃႈၵေႃႈလူဝ်ႇၽွမ်ႉၵၼ် ထိုင်ၶိင်ႇၶၢဝ်းယၢမ်းတီႈၽွမ်ႉၵၼ်ယဝ်ႉၶႃႈၼေႃႈ။ ၸၢဝ်းၶိူဝ်းၼင်ႇၵၼ်ၵေႃႈ ၵိုင်ႇလီၽွမ်ႉၵၼ်ၼႃႇ ၵူၼ်းၵူႈၵေႃႉၵူႈၽၢႆႇ မၼ်းလီၽွမ်ႉၵၼ်မူတ်းမူတ်းဢႃႈၶႃႈ။ တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ လိူဝ်ၼၼ်ႉၵူၺ်းဢမ်ႇၵႃးၼႆ ၼႂ်းဢႃႇသီႇယၼ်ႇ ဢႃႇသီႇယၼ်ႇၵေႃႈၽွမ်ႉၵၼ် ၼႂ်းဢေးသျႃးၵေႃႈၽွမ်ႉၵၼ်ၼႆႉ မၼ်းၸင်ႇၵွႆႈလီၼႆၶႃႈၼေႃႈ။ ၸင်ႇဝႃႈၼၼ်ၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵႂၢမ်းၼႂ်းဢူၵ်းၼႂ်းၸႂ်ၶႃႈၼေႃႈ။ ပေႃးဝႃႈဢွမ်ႇလွမ်ႈၽွမ်ႉၵၼ်မူတ်းမူတ်းၼႆ မၼ်းလီမူတ်းမူတ်းဢႃႈ ၵူႈၵေႃႉၼႃႇ။ ၸွင်ႇမႅၼ်ႈၶႃႈ။ မိူၼ်ၼင်ႇဝႃႈ ၽွမ်ႉၵၼ် လီတေႃႇၵၼ် ႁဵတ်းၼႆ မၼ်းၵေႃႈတေၶိုၼ်ႈယႂ်ႇ ႁဵတ်းၼႆဢေႃႈ။ ႁဵတ်းသင်လႄႈဝႃႈၼၼ်ၸႂ်ႈႁႃႉ မိူၼ်ၼင်ႇတီႈမိူင်းၼႆႉၼႆႉၶႃႈၼႃႇ ပေႃးပိူၼ်ႈဝႃႈၼႆ ပိူၼ်ႈတေဝႃႈ ပေႃးဝႃႈမိူင်းႁူမ်ႈတုမ်ၼႆ ပိူၼ်ႈၵေႃႈတေဝႃႈမိူင်းႁူမ်ႈတုမ်ၶႃႈၼႃႇ။ ပေႃးဢႃႇသီႇယၼ်ႇၼႆၵေႃႈ ဢႃႇသီႇယၼ်ႇ ႁဵတ်းၼႆ။ ပေႃးဝႃႈၵူၼ်းဢေးသျႃးၼႆၵေႃႈ ဢေးသျႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၼ်းယူးရူပ်ႉၼႆၵေႃႈ ၵူၼ်းယူးရူပ်ႉ ႁဵတ်းၼႆ။ မိူဝ်ႈပွၵ်ႈၼိုင်ႈၶႃႈ ယၢမ်ႈလႆႈငိၼ်းၽူႈႁူႉၶဝ် ပိူၼ်ႈဢုပ်ႇၵၼ်ၶႃႈၼႃႇ။ ပိူၼ်ႈဝႃႈ တင်းပွတ်းတွၼ်ႈၵူၼ်းယူးရူပ်ႉၼႆႉ ပိူၼ်ႈမီးလွင်ႈၽွမ်ႉၵၼ်ၼႃႇၼႆၶႃႈဝႃႈ။ ႁဵတ်းသင်ၼႆ ဢမ်ႇဝႃႈတေပဵၼ်လွင်ႈယုမ်ႇယမ် လွင်ႈၾိင်ႈ လွင်ႈသႃႇသၼႃႇ ၸိူင်ႉၼႆၼႆႉ မၼ်းငၢႆးမိူၼ်ၵၼ် ၶႂ်ႈဝႃႈၵူႈမဵဝ်း ႁဵတ်းၸိူင်ႉၼႆ။ လႄႈ ပီႈၼွင်ႉၶႃႈၵေႃႈ ၾၢင်ႉတူၺ်းၶႃႈၼႃႇ မိူင်းတင်းပွတ်းတွၼ်ႈၵူၼ်းယူးရူပ်ႉၼႆႉ ဢၼ်တီႈၶဝ်ၶိုၼ်းၽိတ်းၵၼ်ၶိုၼ်းလႄႈ ၸိူင်ႉၼႆၵေႃႈ မိူၼ်ႁၢင်ႈဝႃႈ ဢမ်ႇပေႃးႁၼ်ႁဵတ်းၼႆၼေႃႈ ၸင်ႇဝႃႈၼၼ်ၼႃႇ။ ႁႄႈလႄႈ ၶဝ်ၵေႃႈပဵၼ်ၸုမ်းမိူၼ်ၼင်ႇဝႃႈ ၼႄႇတူဝ်ႇဝႃႈ ႁၢင်ႈဝႃႈႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ ၼၼ်ႉၼေႃႈၶႃႈ ဢထိၵမၼ်းလၵ်းလၵ်း ဢၼ်ၶႂ်ႈတိုၵ်းသူၼ်းၼႆႉၵေႃႈ တႄႇဢဝ်ပီမႂ်ႇၼႆႉၵႂႃႇၶႃႈၼေႃႈ ႁႂ်ႈႁဝ်းၶႃႈမီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။